သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ႁူၵ်းသႆႉလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၶွင်ပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 1 လိူၼ်ထူၼ်ႈ 2 ပီ 2023 ၶႃႈၼေႃႈ။ ၼႂ်းတွၼ်ႈလၢႆးၵၢၼ်ၶၢဝ်ႇၶိုတ်းတၼ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ လႆႈႁၢင်ႈႁႅၼ်းၶၢဝ်ႇငၢဝ်းတင်းၼမ်တင်းလၢႆ တေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၼႆၶႃႈၼေႃႈ။ ပီႈၼွင်ႉၶႃႈ တီႈႁွတ်ႈထိုင်မႃးၼႂ်းတွၼ်ႈလၢႆးၵၢၼ်ႁဝ်းယဝ်ႉၼႆ တွင်ႈတၵ်ႉမႃးလႆႈၶႃႈၼႃႇ လႆႈငိၼ်းသဵင်ပဵၼ်ၸိူင်ႉႁိုဝ်ၽွင်ႈၶႃႈၼႆ ၸႅင်ႈလႅင်းႁႃႉ ဢမ်ႇၸႅင်ႈလႅင်းႁႃႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ ႁဝ်းၶႃႈတေႁပ်ႉထွမ်ႇၶၢဝ်ႇငၢဝ်းၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈၼႃႇ။ ဢွၼ်တၢင်းပိူၼ်ႈသုတ်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈဢေႃႈ။ ၸုမ်းပျီႇတူႉၸိတ်ႉပဢူဝ်း PNO PNA ၵဵပ်းသိုၵ်းၼႂ်းဢိူင်ႇသၢႆးၶၢဝ် ၸႄႈဝဵင်းသီႇသႅၼ်ႇ ၸႄႈတွၼ်ႈတူၼ်ႈတီး ၵူၼ်းၼုမ်ႇပိုၼ်ႉတီႈ ဢမ်ႇႁၢၼ်ႉၸႂ်ၶႃႈ။ တႄႇဢဝ်လိူၼ်မေႇ လိူၼ်ထူၼ်ႈ 5 ပီ 2022 ပူၼ်ႉမႃးၼႆႉ ၸုမ်းပျီႇတူႉၸိတ်ႉပဢူဝ်း PNO PNA မႃးၶၢၼ်းၵဵပ်းငိုၼ်း 30,000 လႄႈ ၶဝ်ႈသၢၼ် 1 ပေႇ ၵဵပ်းၵူႈႁိူၼ်းၶႃႈ။ လိူဝ်သေၼၼ်ႉၼႆ ၼႄၶေႃႈဢၢင်ႈဝႃႈ ပဵၼ်တႃႇႁူမ်ႇလူမ်ႈပိုၼ်ႉတီႈၼႆသေ ယွၼ်းၵူၼ်းၼုမ်ႇၵူၼ်းၸၢႆး 20 ၵေႃႉ ဝႃႈၸိူင်ႉၼင်ႇၼႆ။ ၼႂ်းလိူၼ်ၸၼ်ႇဝႃႇရီႇ လိူၼ်ထူၼ်ႈ 1 ၼႆႉၼႆ ၸုမ်းပျီႇတူႉၸိတ်ႉပဢူဝ်း တဵၵ်းၶၢၼ်းၵဵပ်းၵူၼ်းၼုမ်ႇထႅင်ႈၶႃႈ။ ၵူၼ်းၼုမ်ႇၼႂ်းပိုၼ်ႉတီႈသၢႆးၶၢဝ် ၵေႃႉၼိုင်ႈလၢတ်ႈဝႃႈ ၵမ်ႈၼမ်တႄႉၵေႃႈ ႁွင်ႉၵူၼ်းတိတ်းၸပ်းယႃႈမဝ်းၵမ် ၸိူဝ်းဢႃႇယု 50 ထိုင် 60 ၵေႃႈပႃး ဝႃႈၸိူင်ႉၼႆၶႃႈ။ ၼႂ်းဢူၺ်းၵေႃႉ ၽႂ်ၽႂ်ၵေႃႈ ဢမ်ႇၶႂ်ႈႁဵတ်းၶႃႈၼႃႇ ယွၼ်ႉၵဵဝ်ႇၵွင်ႉၵၼ်တင်းသိုၵ်းမၢၼ်ႈဝႆႉၵေႃႈပႃး။ သင်ဝႃႈၶဝ် ဢမ်ႇၵွင်ႉၸွမ်းသိုၵ်းမၢၼ်ႈတႄႉၵေႃႈ ၵူၼ်းၼုမ်ႇၵမ်ႈၼမ်ၼႆႉ လႅပ်ႈတေၵႂႃႇႁူမ်ႈယူႇ ဝႃႈၸိူင်ႉၼႆၶႃႈ။ ပၢင်သွၼ်ၵၢၼ်သိုၵ်း ဢၼ်ၸုမ်းပျီႇတူႉၸိတ်ႉပဢူဝ်း PNO PNA ဢွၼ်ၸတ်းႁဵတ်းၼႆႉ ၼိုင်ႈပွၵ်ႈလႂ် ၸတ်းယူႇ 17 ဝၼ်းၶႃႈ။ ၸိူဝ်းဢၼ်လူင်းပၢင်သွၼ်မႃးၼႆႉၼႆ လႆႈမႃးႁပ်ႉၵၢၼ်ႁူမ်ႇလူမ်ႈပိုၼ်ႉတီႈ ဝႃႈၸိူင်ႉၼႆၶႃႈဢေႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ ႁဝ်းၶႃႈမႃးတူၺ်း ငဝ်းလၢႆးတၢင်းပွတ်းတွၼ်ႈလႃႈသဵဝ်ႈၶႃႈ။ ပီႈၼွင်ႉၶႃႈ ၶၢဝ်ႇငၢဝ်းဢၼ်ၼႆႉၵေႃႈ တေလႆႈဝႃႈ ၸမ်တူဝ်ႁဝ်းၶႃႈတႄႉတႄႉၶႃႈၼႃႇ။ ယွၼ်ႉပိူဝ်ႈဝႃႈ ၵူႈမိူဝ်ႈၵူႈဝၼ်းၼႆႉၼႆ ႁဝ်းၶႃႈၵေႃႈ ၸႂ်ႉၾႆးၾႃႉၶႃႈၼေႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 1 ပီ 2023 ၵၢင်ဝၼ်း 1 မူင်းပၢႆၶႃႈ ၵူၼ်းဢမ်ႇႁူႉၸိုဝ်ႈၵေႃႉၼိုင်ႈ တီႈဝဵင်းလႃႈသဵဝ်ႈၶႃႈၼေႃႈ ၺႃးၾႆးၾႃႉသျွတ်ႉသေလႄႈ လူႉတၢႆၵႂႃႇ ႁိမ်းဝၢၼ်ႈၶႃးၶႅမ် ဢိူင်ႇၵွင်းၵႄးဢီႇ ၸႄႈဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇၶႃႈဢေႃႈ။ ၵူၼ်းၵေႃႉဢၼ်ၾႆးၾႃႉသျွတ်ႉသေ လူႉတၢႆၵႂႃႇၼႆႉ ပဵၼ်ၵူၼ်းၸၢႆး ဢႃႇယုမီးမွၵ်ႈ 40 ပီၶႃႈ။ ၾၢႆႇၸုမ်းၸွႆႈထႅမ်တူင်ႇဝူင်းၵူၼ်းလႃႈသဵဝ်ႈ ဢဝ်ၶၢပ်ႈတူဝ်သူင်ႇတီႈႁူင်းယႃလူင်လႃႈသဵဝ်ႈ ဝႃႈၼႆၶႃႈဢေႃႈ။ ၸုမ်းၸွႆႈတူင်ႇဝူင်းၵူၼ်းလႃႈသဵဝ်ႈ ၵေႃႉၼိုင်ႈလၢတ်ႈဝႃႈ ပဵၼ်ၵူၼ်းတီႈလႂ်ၵေႃႈဢမ်ႇႁူႉၶႃႈ။ မိူဝ်ႈပၢႆလိူၼ်ပူၼ်ႉမႃးၼႆႉတႄႉၵေႃႈ ၵူၼ်းၸၢႆးၵေႃႉၼိုင်ႈ ဢၢင်ႈၵႂႃႇလၵ်ႉသၢႆၾႆး တီႈလၵ်းၾႆး ဢၼ်မီးတၢင်းၽႄၵႂႃႇတၢင်းတၢင်ႉယၢၼ်းၼၼ်ႉၵေႃႈ ထိုင်ၾႆးသျွတ်ႉတၢႆထင်တီႈၶႃႈ။ မိူဝ်ႈလဵဝ်ၵေႃႈၼႆ လႅပ်ႈတေမိူၼ်ၼၼ်ႁိုဝ် ဢမ်ႇႁူႉ ဝႃႈၼႆၶႃႈဢေႃႈ။ ၼႂ်းမိူင်းတႆးၼႆႉၶႃႈ မီးၵူၼ်းတူၵ်းတၢင်းယၢပ်ႇၽိုတ်ႇလၢႆလၢႆလွင်ႈၶႃႈ။ မၢင်ၸိူဝ်းၼႆႉ ထိုင်တီႈၶႃႈတူဝ်တၢႆ၊ မၢင်ၸိူဝ်းၼႆႉ တိတ်းၸပ်းယႃႈမဝ်းၵမ်ယဝ်ႉ ပဵၼ်ၸႂ်ယွင်ႇၸႂ်မႃႉသေလႄႈ ၶႃႈတူဝ်တၢႆၶိုၼ်းၵေႃႈ မီးၼမ်မႃး ဝႃႈၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ငဝ်းလၢႆးလွင်ႈတၢင်းတီႈဢၼ်ၵိူတ်ႇၶိုၼ်ႈပဵၼ်ယူႇတီႈမိူင်းႁဝ်းၼႆႉတႄႉၵေႃႈ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ မၼ်းၵေႃႈပဵၼ်လၢႆလၢႆလွင်ႈၶႃႈ။ ႁဝ်းၶႃႈႁူပ်ႉထူပ်းၺႃးလွင်ႈၶဵင်ႇတႃႉၼမ်ႁႅင်းၼႃႇၼႆၶႃႈၼႃႇ။ ၵေႃႈဢီးလူၵၼ်ၵူႈၵေႃႉၶႃႈ ဢီးလူၵူၼ်းမိူင်းႁဝ်းၶႃႈၼႃႇ ဢီးလူပႃးတူဝ်ၸဝ်ႈၵဝ်ႇၼႆၶႃႈၼေႃႈ။ မၼ်းၵေႃႈလၢႆလၢႆလွင်ႈၶႃႈၼေႃႈ လွင်ႈၵၢၼ်ယူႇၵၢၼ်ၵိၼ် ၵၢၼ်ႁႃၵိၼ်လဵင်ႉတွင်ႉ ၵၢၼ်ပၢႆးမၢၵ်ႈမီး လႄႈၸိူဝ်းၼႆႉၶႃႈၼႃႇ။ ဢေႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈၼႆႉ ႁဝ်းမႃးထွမ်ႇထႅင်ႈၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉၵေႃႈ ၸွမ်းသဵၼ်ႈတၢင်းသၢႆတၢင်းၶႃႈဢေႃႈ။ သိုၵ်းမၢၼ်ႈလႄႈ ၸုမ်းယိပ်းၵွင်ႈၵၢင်ႇလၢႆၸုမ်း ၼႂ်းမိူင်းတႆးပွတ်းႁွင်ႇ ပႂ်ႉၵဵပ်းငိုၼ်းတွင်း တီႈၵူၼ်းမိူင်းလႄႈ ၸဝ်ႈၵႃးၸိူဝ်းၵႂႃႇမႃး ၼႂ်းၵႄႈသႅၼ်ဝီၵူတ်ႉၶၢႆၶႃႈ။ ၸုမ်းသိုၵ်းဢၼ်ပႂ်ႉၵဵပ်းၶွၼ်ႇယွၼ်းငိုၼ်း ၸွမ်းသဵၼ်ႈတၢင်းသၢႆတၢင်းၼႆႉ သႂ်ႇၶူဝ်းသိုၵ်းတဵမ်တူဝ် ပႃးၵွင်ႈၸေးမိုဝ်း ႁႄႉၵႃးၵူၼ်းဝၢၼ်ႈၵူၼ်းမိူင်း တေႃႇၼႃႈတေႃႇတႃ မိူၼ်ၼင်ႇပဵၼ်တၢင်းၵၢၼ်ၵဵပ်းငိုၼ်း ၵဵပ်းငိုၼ်းၵေႃႈ ၶႂ်ႈၵဵပ်းၵႃႈႁိုဝ် ၵဵပ်းလူင်ၵႂႃႇၶႃႈၼေႃႈ ဢမ်ႇမိူၼ်ၵၼ် ဢမ်ႇပဵင်းၵၼ်ၶႃႈ။ ၵူၼ်းၵႃႉသႅၼ်ဝီၵူတ်ႉၶၢႆၵေႃႉၼိုင်ႈလၢတ်ႈဝႃႈ တၢင်းသႅၼ်ဝီၵူတ်ႉၶၢႆၼႆႉ သိုၵ်းမၢၼ်ႈ သိုၵ်းလွႆ သိုၵ်းၶၢင် ၸိူဝ်းၼႆႉၶႃႈၼေႃႈ ၵႆႉႁႄႉၵႃးၵဵပ်းငိုၼ်းၵူၼ်းမိူင်း မၢင်ပွၵ်ႈမၢင်လႂ် ယင်းႁၼ်ပႃး ဢၼ်ၼုင်ႈၶူဝ်းတႅမ်ႈဝႆႉဝႃႈ PDF ၼႆၵေႃႈ ယင်းမီးထႅင်ႈလူးၵွၼ်ႇၶႃႈ။ မီးလၢႆလၢႆၸုမ်းၶႃႈဢေႃႈ ဢမ်ႇမီးၵဵတ်ႉ ဢမ်ႇမီးလၢၼ်ႇသင် ၶဝ်ၶႂ်ႈပႂ်ႉတီႈလႂ် မိူဝ်ႈလႂ်ၼႆၵေႃႈ ၶဝ်ပႂ်ႉၵဵပ်းလူင်ၵႂႃႇ ႁဵတ်းၸိူင်ႉၼၼ်ၼႆၶႃႈ။ ဢၼ်သိုၵ်းမၢၼ်ႈလႄႈ ၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉ ပႂ်ႉၵဵပ်းၶွၼ်ႇယွၼ်းငိုၼ်း တေႃႇၼႃႈတေႃႇတႃၼႆႉ တင်ႈတႄႇၵၢင်ပီ 2022 တေႃႇထိုင် ႁူဝ်ပီ 2023 ၼႆႉ ၵဵပ်းမႃးႁၢဝ်ႈႁႅင်းၶႃႈ။ ၵူၼ်းမိူင်းၸိူဝ်းဢၼ်ၸႂ်ႉသဵၼ်ႈတၢင်းၼႆႉၵေႃႈ လႆႈၾၢင်ႉသေၵႂႃႇမႃး ၼႂ်းၵႄႈလွင်ႈၵူဝ်ႁႄမႆႈၸႂ်ၶႃႈၼေႃႈ ဢမ်ႇမီးလွင်ႈႁူမ်ႇလူမ်ႈၶႃႈ။ ၼႂ်းဢိူင်ႇဝၢၼ်ႈတူင်ႇလၢဝ်း ၸႄႈဝဵင်းမိူင်းၵိုင် ၸႄႈတွၼ်ႈလွႆလႅမ် မိူင်းတႆးပွတ်းၸၢၼ်းၼၼ်ႉၵေႃႈ တႄႇဢဝ်ႁၢင်ပီ 2022 လိူၼ်တီႇသႅမ်ႇပႃႇၼၼ်ႉမႃးၶႃႈၼေႃႈ သိုၵ်းမၢၼ်ႈတင်ႈလၢၼ်ႇပႂ်ႉၵဵပ်းငိုၼ်းၵူၼ်းမိူင်းၵႂႃႇမႃးလႄႈ ၵူၼ်းမိူင်းလႆႈယၢပ်ႇၽိုတ်ႇၵိၼ်းၸႂ်ၼႆၶႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ ၼၢင်းယိင်းၵေႃႉၼိုင်ႈ ယူႇဝဵင်းမူႇၸေႊ ႁၢႆၵႂႃႇၶၢဝ်းတၢင်း 5 ဝၼ်းယဝ်ႉ ဢမ်ႇပႆႇႁၼ်ၶိုၼ်းၶႃႈ။ မၼ်းၼၢင်းၼႆႉပဵၼ်ၼၢင်းမေႃဢေး ဢႃႇယုမီး 28 ပီ ယူႇပွၵ်ႉ 1 ဝဵင်းမူႇၸေႊ ႁၢႆၵႂႃႇတင်ႈတႄႇမိူဝ်ႈဝၼ်းထီႉ 27 လိူၼ်ထူၼ်ႈ 1 ပီ 2023 ႁူဝ်ၶမ်ႈ 3 မူင်း တေႃႇထိုင်ယၢမ်းလဵဝ်ၼႆႉ ပႆႇႁၼ်တူဝ်ၶိုၼ်း။ ၵူၼ်းတၢင်းႁိူၼ်းတႄႉၵေႃႈ မႆႈၸႂ်လိူဝ်ႁႅင်းၼႆၶႃႈ။ ၼၢင်းဢေတႄးၵေႃႈပဵၼ်ၼႃႉၼၢင်းမေႃဢေး လၢတ်ႈဝႃႈ မၼ်းၼၢင်းၼႆႉ ႁူဝ်ၸႂ်ဢမ်ႇပေႃးလီ ၵူၺ်းၵႃႈဝႃႈ မိူဝ်ႈပူၼ်ႉမႃး ပေႃးဝႃႈဢွၵ်ႇႁိူၼ်းၵႂႃႇၵေႃႈ ယင်းႁူႉတၢင်းပေႃႈႁိူၼ်းမႃးယူႇၶႃႈၼႃႇ။ ပွၵ်ႈၼႆႉတႄႉၵေႃႈ ၵႂႃႇထိုင်တၢင်းလႂ်ယဝ်ႉ ဢမ်ႇႁူႉၶႃႈ။ ၸွမ်းႁႃလၢႆလၢႆဝၼ်းယဝ်ႉၵေႃႈ ဢမ်ႇႁၼ်ၼႆၶႃႈ။ ဢဝ်ပဵၼ်ဢၼ်မႆႈၸႂ်ၸွမ်းတႄႉတႄႉလႄႈ ၽႂ်လႆႈႁၼ်ၵေႃႈ ၶႅၼ်းတေႃႈသူင်ႇပၼ်ထိုင်တီႈႁိူၼ်းၶိုၼ်းသေၵမ်း ဝႃႈၸိူင်ႉၼႆၶႃႈ။ ၼၢင်းမေႃဢေးၼႆႉၶႃႈၼေႃႈ ပေႃႈမႄႈတႄႉၵေႃႈ ဢမ်ႇမီးယဝ်ႉၶႃႈ။ ယူႇၸွမ်းၵေႃႉပဵၼ်ၼႃႉ ယွၼ်းၼွမ်းၶႃႈ ယူႇၸွမ်းၵေႃႉပဵၼ်ၼႃႉ ၼၢင်းဢေတႄး။ ဢွၼ်ၼႃႈမၼ်းတေႁၢႆၼၼ်ႉၶႃႈၼေႃႈ မၼ်းလၢတ်ႈ ၶႂ်ႈမိူဝ်းၼမ်ႉၶမ်းၼႆသေလႄႈ သင်ဝႃႈပီႈၼွင်ႉၼမ်ႉၶမ်းႁၼ်မႅၼ်ႈၵေႃႈ ႁႂ်ႈသူင်ႇၶၢဝ်ႇပၼ်ဝႆးဝႆးသေၵမ်း ဝႃႈၼႆဢေႃႈ။ ၶၢဝ်းတၢင်းသိုၵ်းမၢၼ်ႈယိုတ်းဝၢၼ်ႈယိုတ်းမိူင်းမႃးၼႆႉ ၵူၼ်းၵႃႉၶၢႆၵိၼ်ၵူၼ်း မီးၼမ်မႃးၵူႈမိူဝ်ႈၵူႈဝၼ်းၶႃႈၼေႃႈ။ မၢင်ၸိူဝ်းၺႃးပေႃႈလဵင်ႉလဝ်ႈပၢၼ် ၸႂ်ႉႁဵတ်းၵၢၼ်ဢၼ်လၢႆ ဢမ်ႇလႆႈငိုၼ်းလႆႈတွင်းၵေႃႈမီးၼႆၶႃႈဢေႃႈ။ ၽႂ်လႆႈႁၼ်မႅၼ်ႈၼၢင်းမေႃဢေး ႁႂ်ႈၵပ်းသိုပ်ႇၵေႃႉပဵၼ်ၼႃႉ ၸိုဝ်ႈၼၢင်းဢေတႄး မၢႆၾူၼ်း 0942018761 7 ၶႃႈ။ ထႅင်ႈဝႃႈၼိုင်ႈတႄႉၵေႃႈ 0969756259 သေၵမ်း ဝႃႈၼင်ႇၼႆၶႃႈဢေႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ တပ်ႉၸုမ်းၵူဝ်းၵၢင်ႉ MNDAA ၵဵပ်းၶၢၼ်းၵဵပ်းသိုၵ်း ၼႂ်းၸႄႈဝဵင်းၵွတ်ႇၶၢႆ လုၵ်ႈဢွၼ်ႇၶႄႇဢွၵ်ႇပၢႆႈပိုၼ်ႉတီႈၼမ်မႃးၼႆၶႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 1 ပီ 2023 ၼႆႉ တပ်ႉၸုမ်းၵူဝ်းၵၢင်ႉ MNDAA ၸီႉသင်ႇႁႂ်ႈၽူႈၵွၼ်းပွၵ်ႉၵဵပ်းသိုၵ်းပၼ် ၼိုင်ႈပွၵ်ႉလႂ်ၼႆႉ တေလႆႈၵဵပ်းပၼ် 10 ၵေႃႉ ပၼ်ငိုၼ်းတႅၼ်းၵေႃႈဢမ်ႇလႆႈ တေလႆႈပၼ်ၵူၼ်းတႃႇဢဵၼ်ႁႅင်းသိုၵ်းႁႅင်းယႂ်ႇၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ လိူဝ်ၼၼ်ႉ ၼၢင်းယိင်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ဝၢႆးဢွၵ်ႇၶၢဝ်ႇဝႃႈၵဵပ်းသိုၵ်းၼႆၵေႃႈ ၸဝ်ႈလၢၼ်ႉၼႆႉ ဢမ်ႇႁတ်းပိုတ်ႇႁၢၼ်ႉယဝ်ႉၶႃႈၼႃႇ ဢမ်ႇႁတ်းမိူဝ်းႁိူၼ်း ၵပ်းသိုပ်ႇၾူၼ်းၵေႃႈဢမ်ႇလႆႈ ငိူင်ႉပၢႆႈဝႆႉဢေႃႈၼႆၶႃႈ။ ၵဵဝ်ႇၵပ်းလွင်ႈၼႆႉသေ ၵပ်းသိုပ်ႇၾၢႆႇၽူႈမီးပုၼ်ႈၽွၼ်း MNDAA သေတႃႉ ၵပ်းသိုပ်ႇဢမ်ႇလႆႈၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းၶႃႈၼေႃႈ ၵဵဝ်ႇၵပ်းလွင်ႈၵဵပ်းသိုၵ်းၼႆၶႃႈဢေႃႈ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ငဝ်းလၢႆးၵူၼ်းႁဵတ်းၵၢၼ်သိုဝ်ႇဢိတ်းၼိုင်ႈၶႃႈ။ ၵေႃႇမတီႇၾၢႆႇၵႅတ်ႇၶႄၵူၼ်းႁဵတ်းၵၢၼ်သိုဝ်ႇ CPJ ဢွၵ်ႇလိၵ်ႈတိုၵ်းသူၼ်း ႁႂ်ႈသိုၵ်းမၢၼ်ႈယိုတ်းမိူင်း ပွႆႇလွတ်ႈတူဝ်ပၼ်ၵူၼ်းႁဵတ်းၵၢၼ်သိုဝ်ႇ ဢၼ်ထုၵ်ႇတီႉၺွပ်းၵုမ်းၶင်ဝႆႉလႄႈ ႁႂ်ႈၵိုတ်းလွင်ႈႁဵတ်းႁၢႆႉၼိူဝ်ၵူၼ်းႁဵတ်းၵၢၼ်သိုဝ်ႇ ဝႃႈၸိူင်ႉၼႆ။ လွင်ႈၼႆႉ ပိုၼ်ၽၢဝ်ႇဢွၵ်ႇၵႂႃႇ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 1 ၼႂ်းၶၢဝ်းတၢင်းသိုၵ်းမၢၼ်ႈယိုတ်းမိူင်းမႃး 2 ပီၼႆႉၼေႃႈ သုၼ်ႇလွတ်ႈလႅဝ်းၵၢၼ်သိုဝ်ႇ မိူင်းႁူမ်ႈတုမ်ၼႆႉ ႁုၵ်ႉႁၢႆႉႁႅင်းဝႆႉ။ ထႅင်ႈၾၢႆႇၼိုင်ႈ သိုၵ်းမၢၼ်ႈယိုတ်းမိူင်းၶႃႈၼေႃႈ တိုၵ်းဝႆႉၽူႈသိုဝ်ႇၶၢဝ်ႇပဵၼ်ပဝ်ႉမၢႆသေ တီႉၺွပ်းႁဵတ်းႁၢႆႉၼႆ ၽူႈတၢင်တူဝ်ၸုမ်း CPJ ၸဵင်ႇၸၢၼ်းဝၼ်းဢွၵ်ႇဢေးသျႃး လၢတ်ႈဝႆႉၼင်ႇၼႆ။ ၼႂ်းမိူင်းႁူမ်ႈတုမ်ပတ်းပိုၼ်ႉၼႆႉ ၵူၼ်းႁဵတ်းၵၢၼ်သိုဝ်ႇ 42 ၵေႃႉ ထုၵ်ႇတီႉၺွပ်းၵုမ်းၶင်ဝႆႉ။ ၼႂ်းလုမ်ႈၾႃႉၼႆႉၶႃႈၼေႃႈ ပဵၼ်မိူင်းႁဵတ်းႁၢႆႉ တီႉၺွပ်းၵူၼ်းႁဵတ်းၵၢၼ်သိုဝ်ႇၼမ်သုတ်း ထီႉသၢမ်ၼႆ CPJ ပိုၼ်ၽၢဝ်ႇဝႆႉ မိူဝ်ႈႁၢင်ပီ 2022 ပူၼ်ႉမႃးၼၼ်ႉ ဝႃႈၸိူင်ႉၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ဢူဝ်းႁူဝ်း ထီႉသၢမ်ၼႂ်းလုမ်ႈၾႃႉၼႆႉ ငၢႆႈငၢႆႈဢေႃႈၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ပဵၼ်ၶေႃႈမုၼ်းၶၢဝ်ႇၶႃႈၼေႃႈ တီႈဢၼ်ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ လႆႈတႅမ်ႈတၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶႃႈ ၸွင်ႇလႆႈယိၼ်းသဵင်လီၸႅင်ႈလႅင်းၵေႃႈဢေႃႈၶႃႈ။ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈၶႃႈၼေႃႈ တီႈဢၼ်ႁပ်ႉထွမ်ႇႁဝ်းၶႃႈ တီႈတၢင်း TikTok YouTube လႄႈ ၸိူဝ်းၼႆႉၶႃႈၼႃႇ ၵေႃႈတိတ်းတၢမ်းႁပ်ႉထွမ်ႇယွၼ်ႉလင်လႆႈၶႃႈၼေႃႈ တီႈဢၼ်တိုၵ်ႉမႃး ၸိူဝ်းၼႆႉၶႃႈၼႃႇ။ မၢင်ၵေႃႉၵေႃႈဝႃႈ ပဵၼ်လၢႆးၵၢၼ်ဢီႈသင်ၶႃႈၼႆႉ ႁဝ်းၶႃႈတိုၵ်ႉႁွတ်ႈထိုင်မႃး ၼႂ်းတွၼ်ႈလၢႆးၵၢၼ်ၵူၺ်း ဢမ်ႇပေႃးႁူႉငဝ်ႈႁူႉႁၢၵ်ႈမၼ်း သင်သင်ၸိူဝ်းၼႆႉ ၽႂ်လႆႈတီႈမႃးတူၵ်းလိုၼ်းၵေႃႈ ထွမ်ႇယွၼ်ႉလင်လႆႈၶႃႈၼႃႇ။ ၶဝ်ႈထွမ်ႇယွၼ်ႉလင်လႆႈတီႈ Facebook Page ႁဝ်းၶႃႈ ၸိုဝ်ႈ Shan News ၼႆၶႃႈဢေႃႈ။ လိူဝ်ၼၼ်ႉတီႈ YouTube ႁဝ်းၶႃႈၼႆႉၵေႃႈ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇလႆႈထႅင်ႈၶႃႈၼႃႇ။ ယွၼ်ႉပိူဝ်ႈဝႃႈ တၢင်းၾၢႆႇ ၽူႈမီးပုၼ်ႈၽွၼ်းႁဝ်းၶႃႈၼႆႉၵေႃႈ တေၶိုၼ်းတၢင်ႇပၼ်ပီႈၼွင်ႉၶႃႈထႅင်ႈၵမ်းၼိုင်ႈ တီႈတၢင်းယူႇထုပ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ထွမ်ႇယွၼ်ႉလင်ၵေႃႈလႆႈ ႁဵတ်းၼႆၼႃႇၶႃႈ။ ပေႃးယဝ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၶႃႈၼေႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။ ၶၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ ၼမ်ႉမႃးယဵၼ်းပဵၼ်ၾူၼ် ၵူၼ်းလွင်းယဵၼ်းပဵၼ်ၸူၼ် ၼင်ႇၵႂၢမ်းထုင်းမီးဝႆႉလႄႈ ၽွင်းဝၢၼ်ႈမိူင်းဢမ်ႇၵတ်းယဵၼ် ပၢင်တေႃႇလွင်းမီးတဵမ်မိူင်း။ ၵွၼ်ႇဢွၵ်ႇႁိူၼ်း ယႃႇလိုမ်းၵဵပ်းၶူဝ်းၶွင်ဢၼ်မီးၵႃႈၶၼ် ဢိုတ်းလွၵ်ႉပၼ်ၽၵ်းတူႁူးလႅင်းလႄႈႁိူၼ်းႁူဝ်ႉလီလီၶႃႈၼႃႈ။